ကျွန်တော်တို့လူမျိုးအနေနဲ့ ကျွန်တော်တို့ဘာသာရေးလွတ်လပ်ခွင့်ရစွာနဲ့ ခံဝန်ကြပါတယ်။ တီႈၸႃႇမေႇပလီၵူဝ်း လူမျိုးစုနှစ်ခုအကြား လူမှုသဟဇာတ ဖြစ်စေရေး အာရက္ခပြည်မှာ မှီတင်းနေထိုင်တဲ့ လူမျိုးတိုင်း မိမိယုံကြည်ရာကို လွတ်လပ်စွာ ယုံကြည်ကိုးကွယ်နိုင်ရေးအတွက် အာရက္ခပြည်သူ့တော်လှန်ရေးအစိုးရက ဖွင့်လှစ်ပေးထားတယ်လို့ သိရပါတယ်။ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 17 လိူၼ်ထူၼ်ႈ 9 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈတူင်ႉၼိုင် တပ်ႉသိုၵ်း ULA AA တပ်ႉသိုၵ်းယၶႅင်ႇၶႃႈၼေႃႈ။ သိုၵ်းမၢၼ်ႈၼႆႉ ၶတ်းၸႂ်တႃႇတေၸႅၵ်ႇထႅၵ်ႇၽႄဢဝ် ၸၢဝ်းမုသလိမ်ႇလႄႈ ၸၢဝ်းယၶႅင်ႇ မၢင်ႇၵၼ်။ ယဝ်ႉၵေႃႈ သိုၵ်းမၢၼ်ႈၵေႃႈ ဢဝ်လွင်ႈတၢင်းဢၼ်ဝႃႈ မုသလိမ်ႇၼၼ်ႉ ဢၼ်ပၢႆႈၵႂႃႇယူႇတၢင်ႇမိူင်း ဢၼ်ပၢႆႈၵႂႃႇယူႇတၢင်းပင်ႇၵလႃးတဵတ်ႈၵေႃႈလီ ဢၼ်ၵႂႃႇယူႇတၢင်ႇမိူင်းၵေႃႈလီ ဢၼ်ပဵၼ် မုသလိမ်ႇရူဝ်ႇႁိၼ်ႇၵျႃးၼၼ်ႉ ႁႂ်ႈၶိုၼ်းပွၵ်ႈမႃးယူႇၼႂ်းမိူင်းယၶႅင်ႇ။ ယဝ်ႉၵေႃႈ သိုၵ်းမၢၼ်ႈ တေႁပ်ႉႁွင်းပဵၼ်ၵူၼ်းမိူင်းပိုၼ်ႉတီႈ ယဝ်ႉၵေႃႈ တေႁဵတ်းပၼ်ဝႂ်ၵပ်းတူဝ်ၵူၼ်းၵိုၵ်းမိူင်းၼႆႉ။ မိူဝ်ႈတၢင်းသိုၵ်းမၢၼ်ႈသမ်ႉဝႃႈ ရူဝ်ႇႁိၼ်ႇၵျႃးၼႆႉ မၼ်းမီး မၼ်းမီးပင်ႇၵလီႇဝႆႉ ဢၼ်မႃးယူႇၼႂ်းမိူင်းႁူမ်ႈတုမ်ၼႆႉ။ ပင်ႇၵလီႇၼႆႉ ပဵၼ်ၶႅၵ်ႇ ဢၼ်လုၵ်ႉမႃးမိူဝ်ႈပၢၼ်ဢင်းၵိတ်ႉၶဝ်၊ ဢင်းၵိတ်ႉၶဝ်ၸၢင်ႈမႃးတိုၵ်းသိမ်းၸဝ်ႈႁေႃၶမ်းမၢၼ်ႈသေလႄႈ ၶဝ်ဢမ်ႇမိူဝ်းၶိုၼ်း။ မိူဝ်ႈၼၼ်ႉၵေႃႈ ၶဝ်ၵေႃႈမႃးယူႇၵိုၵ်းပဵၼ်ၵူၼ်းမိူင်းႁူမ်ႈတုမ်ၵႂႃႇ ယဝ်ႉၵေႃႈ ယူႇၼႂ်းမိူင်းယၶႅင်ႇပဵၼ်သုၼ်ႇယႂ်ႇၼႆႉ သိုၵ်းမၢၼ်ႈၶဝ်ဝႃႈဝႆႉၸိူင်ႉၼၼ်ၶႃႈၼေႃႈ။ သိုၵ်းမၢၼ်ႈၶဝ်ၼႆႉ ဢမ်ႇယွမ်းႁပ်ႉဝႃႈ မုသလိမ်ႇရူဝ်ႇႁိၼ်ႇၵျႃးၼႆႉ မီးယူႇတႄႉ။ ၶဝ်ၵေႃႈလၢတ်ႈဝႃႈ ပင်ႇၵလီႇၼႆႉ ပဵၼ်ၶႅၵ်ႇ ပဵၼ်ၵူၼ်းဢၼ်မႃးၵိၼ်ၸၢင်ႈၶဝ်ႈပၢင်တိုၵ်းသေ မႃးယူႇမႃးသၢင်ႈမႃးသဝ်းၵူၺ်းၼႆႉ သိုၵ်းမၢၼ်ႈဝႃႈဝႆႉၸိူင်ႉၼၼ် မိူဝ်ႈဢွၼ်တၢင်းၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉ ယွၼ်ႉပိူဝ်ႈသိုၵ်းယၶႅင်ႇ ဢၼ်ဢွၼ်ႁူဝ်လူၺ်ႈ ထုၼ်းမျၢတ်ႉၼႆႉၼၼ်ႉ သမ်ႉၵႅၼ်ႇၶႅင်မႃးႁႅင်းဝႆႉလႄႈ ၼင်ႇႁိုဝ်တေၶိုၼ်းဢဝ်ၼမ်ႉမၼ်းမူၶိုၼ်းၶူဝ်မူ ဢဝ်ၼမ်ႉမၼ်းပႃၶိုၼ်းၶူဝ်ပႃၼၼ်ႉ ႁႃဢဝ်တၢင်းၽိတ်းၼၼ်ႉ ပူဝ်ႉပၼ်သိုၵ်းယၶႅင်ႇဝႃႈ သိုၵ်းယၶႅင်ႇၶဝ် ၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းမုသလိမ်ႇရူဝ်ႇႁိၼ်ႇၵျႃး။ သိုၵ်းမၢၼ်ႈၵေႃႈ တေၸွႆႈၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ပၼ်မုသလိမ်ႇရူဝ်ႇႁိၼ်ႇၵျႃးၶဝ် တွၼ်ႈတႃႇတေၵႅတ်ႇၶႄတူဝ်ၵဝ်ႇ ယဝ်ႉၵေႃႈ ႁႂ်ႈတိုၵ်းလိုပ်ႈပႅတ်ႈတပ်ႉသိုၵ်းယၶႅင်ႇၼႆႉ။ မိူဝ်ႈဢွၼ်တၢင်းၼႆႉ ႁဝ်းၵေႃႈတေလႆႈႁၼ်ဝႃႈ သိုၵ်းမုသလိမ်ႇရူဝ်ႇႁိၼ်ႇၵျႃးၵေႃႈ လႆႈၵွင်ႈၵၢင်ႇတီႈသိုၵ်းမၢၼ်ႈသေ ၶိုၼ်းလုၵ်ႉၶိုၼ်ႈတိုၵ်းသိုၵ်းယၶႅင်ႇ။ ၵူၺ်းၵႃႈ ၼႂ်းၶၢဝ်းတၢင်း 2-3 ဝၼ်းမႃးၼႆႉၼႆႉ ဢၼ်ပဵၼ်ၽၢႆႇထုၼ်းမျၢတ်ႉၼႆႉ ၽူႈၼမ်းတပ်ႉသိုၵ်း ULA AA ၶဝ်ၼၼ်ႉၼႆႉ ၶဝ်ႈႁႃၸၢဝ်းၶိူဝ်းမုသလိမ်ႇၶဝ် ယဝ်ႉၵေႃႈ ၶဝ်ႈႁႃၵူၼ်းမိူင်း ၶဝ်ႈႁႃၵူၼ်းသိုၵ်း ၽၢႆႇမုသလိမ်ႇၶဝ်သေလႄႈ ႁဝ်းလူဝ်ႇယူႇၼႂ်းထႃႇၼတီႈပဵၼ်ၵူၼ်း လူၺ်ႈဢမ်ႇၸႅၵ်ႇၽႄၸိူဝ်ႉၸၢတ်ႈ ၵႂၢမ်းလၢတ်ႈ ၽႃႇသႃႇၸၢဝ်းၶိူဝ်း ႁဝ်းလူဝ်ႇႁူမ်ႈႁွမ်းၵၼ်သေလႄႈ တေႃႇသူႈၵူၼ်ႇပင်းပႅတ်ႈၸဝ်ႈဢႃႇၼႃႇ ဢၼ်မႃးၸႅၵ်ႇမႃးထႅၵ်ႇမႃးၽႄမႃးယႃႉမႃးၵဝ်း ႁဵတ်းႁႂ်ႈႁဝ်းသုၵ်ႉသၵ်ႉယူႇၼႆႉ မၼ်းပဵၼ်ၸဝ်ႈဢႃႇၼႃႇသိုၵ်းမၢၼ်ႈဢေႃႈၼႆ။ ထုၼ်းမျၢတ်ႉၼႆႉၵေႃႈ ႁႃလွၵ်းလၢႆးၵူႈလၢႆးၵူႈပၢႆးၵူႈဢၼ်သေလႄႈ ၶဝ်ႈႁႃမုသလိမ်ႇရူဝ်ႇႁိၼ်ႇၵျႃးၶႃႈၼေႃႈ။ ဝၼ်းမိူဝ်ႈၼႆႉ မုသလိမ်ႇရူဝ်ႇႁိၼ်ႇၵျႃးၶဝ်ၵေႃႈ ၶဝ်ႈမႃးႁပ်ႉတွၼ်ႈထုၼ်းမျၢတ်ႉၼႆႉ တင်းၼမ်တင်းလၢႆ။ ဢၼ်ၼႆႉမၼ်းၼႄၽၢင်ႁၢင်ႈၸိူင်ႉႁိုဝ်လႃႇၼႆ မၼ်းၼႄၽၢင်ႁၢင်ႈဝႃႈ ပိူၼ်ႈလၢတ်ႈလဵၼ်ႈၵေႃႈ ႁဝ်းဢမ်ႇၸူမ်း၊ ပိူၼ်ႈလၢတ်ႈလူမ်းၵေႃႈ ႁဝ်းဢမ်ႇၵိုင်ႉၵၢင်ႉယုမ်ႇၼႆ ဢဝ်တၢင်းႁူႉၸဝ်ႈၵဝ်ႇ ၼမ်ႉၵတ်ႉၸဝ်ႈၵဝ်ႇမီးၼၼ်ႉသေလႄႈ ၶဝ်ႈတိုၵ်းသူၼ်း ဢမ်ႇဢဝ်ဝႆႉပဵၼ် မႃႇၼ တေႃးသ မေႃးႁ မဵဝ်းလဵဝ်ၵူၺ်း။ ပေႃးထိုင်လူဝ်ႇလႆႈဢုပ်ႇ လူဝ်ႇလႆႈဢုပ်ႇၵၼ်၊ ပေႃးထိုင်လူဝ်ႇလႆႈတိုၵ်းၵေႃႈ ၸၢင်ႈလႆႈတိုၵ်းလူၺ်ႈ သင်ဝႃႈဢမ်ႇမီးတိုဝ်ႉတၢင်းငိူင်ႉဝႄႈလႆႈၵေႃႈ ႁႂ်ႈမၼ်းလိူၵ်ႈသဵၼ်ႈတၢင်းတိုၵ်းၵေႃႈ ဢမ်ႇပဵၼ်သင်။ ၵူၺ်းၵႃႈဝႃႈ ၵွၼ်ႇတေလိူၵ်ႈသဵၼ်ႈတၢင်းတိုၵ်းၵၼ်ၼၼ်ႉ ႁႂ်ႈလိူၵ်ႈသဵၼ်ႈတၢင်းဢုပ်ႇဢူဝ်းၵၼ်ဢွၼ်တၢင်း ႁႂ်ႈလႆႈၵွၼ်ႇၼႆ။ ထုၼ်းမျၢတ်ႉၼႆႉၵေႃႈ လႆႈၸႂ်ႉၽႅၼ်ၵၢၼ်ဢၼ်ၼႆႉသေလႄႈ ၶဝ်ႈႁူၺ်းတိုၵ်းသူၼ်း ၵူၼ်းမုသလိမ်ႇရူဝ်ႇႁိၼ်ႇၵျႃးၶဝ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထတ်းတူၺ်းဝႃႈ ဢၼ်မုသလိမ်ႇရူဝ်ႇႁိၼ်ႇၵျႃးလႄႈ ယၶႅင်ႇၶဝ် ၶဝ်ႈႁႃၵၼ်ၶိုၼ်းၵမ်းၼႆႉၼႆႉ ယၶႅင်ႇၵေႃႈ တေႁၼ်ဝႃႈ ပေႃးဝႃႈႁူမ်ႈမိုဝ်းလႆႈ မုသလိမ်ႇရူဝ်ႇႁိၼ်ႇၵျႃးၼႆ တေမီးမႁႃႇဢမ်းၼၢတ်ႈ တၢင်းတႃဝၼ်းဢွၵ်ႇၵၢင်ၼႆႉ လၢႆလၢႆမိူင်းၶႃႈၼေႃႈ တေၸွႆႈထႅမ်ထုၼ်းမျၢတ်ႉၼႆႉၶဝ်လႆႈ။ ယွၼ်ႉပိူဝ်ႈဝႃႈ မုသလိမ်ႇၶဝ်ၼႆႉ သုၼ်ႇယႂ်ႇၵေႃႈ ၶဝ်ဢမ်ႇၵျိူၵ်ႈသိုၵ်းမၢၼ်ႈယူႇယဝ်ႉၶႃႈၼႃႇ။ ၼႂ်းမုသလိမ်ႇၼႆႉ မိူဝ်ႈတၢင်းၼႆႉ ၶဝ်မီး 15 မိူင်းၶႃႈၼေႃႈ။ 15 မိူင်းၼႆႉ ၶဝ်ၵေႃႈၽွမ်ႉတႃႇတေၼုၼ်လင်ပၼ်ႁႅင်း ၸုမ်းမုသလိမ်ႇရူဝ်ႇႁိၼ်ႇၵျႃး တေႃႇသူႈတေႃႇလုမ်းတြႃး ပၵ်းပိူင်ဝူင်ႈၵၢင်ၸိုင်ႈမိူင်းၶႃႈၼေႃႈ ဢၼ်ႁွင်ႉဝႃႈ ICC ယဝ်ႉၵေႃႈ ICJ ၶႃႈၼေႃႈ။ တီႈၼႆႈၼႆႉ ၽၢႆႇတၢင်းမိူင်းမုသလိမ်ႇၶဝ် လၢႆလၢႆမိူင်းၶႃႈၼေႃႈ ႁူမ်ႈပႃးတင်းမိူင်းမလေးသျႃးၶဝ်ၸိူဝ်းၼႆႉ မိူင်းတူႇရၵီႇၶဝ်ၸိူဝ်းၼႆႉ ပဵၼ်မိူင်းမုသလိမ်ႇၶႃႈၼေႃႈ ၶဝ်ၸိူဝ်းၼႆႉၵေႃႈ ၶႂ်ႈပၼ်ႁႅင်း မိူၼ်ၸိူင်ႉၼင်ႇ တႃႇလီႇပၢၼ်ႇၶဝ်ၼႆႉ ဢၢပ်ႉၵၢၼ်ႇၼိသထၢၼ်ႇၶဝ်ၼႆႉ ပႃႇၵိသထၢၼ်ႇၶဝ်ၼႆႉ ၶဝ်ၸိူဝ်းၼႆႉၵေႃႈ ပဵၼ်ၵလႃးၵၼ်မူတ်းၶႃႈၼေႃႈ၊ ပဵၼ်မုသလိမ်ႇမူတ်း။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶဝ်ၵေႃႈ ပေႃးထုၼ်းမႅၼ်ႈၼႆ ၶဝ်ႁဵတ်းၵေႃႉလႆႈ မိူၼ်ၸိူင်ႉၼင်ႇ မုသလိမ်ႇရူဝ်ႇႁိၼ်ႇၺႃးၼႆႉၼႆ ၸၢင်ႈမီးလၢႆလၢႆမိူင်းမႃးပၼ်ႁႅင်းၶဝ် ၵဵဝ်ႇၵပ်းလွင်ႈၶိူင်ႈၵွင်ႈၵၢင်ႇ မိူၼ်ၸိူင်ႉၼင်ႇ ပင်ႇၵလႃးတဵတ်ႉၼႆႉၵေႃႈ မၼ်းဢမ်ႇၸႂ်ႈမႅင်ႇၵၼ်တင်းမၢၼ်ႈၶႃႈၼေႃႈ။ ပင်ႇၵလႃးတဵတ်ႉၼႆႉၵေႃႈ ၶဝ်ၵေႃႈ လႅၼ်လိၼ်ၶဝ်ၸပ်းၵၼ်ၼၼ်ႉၶႃႈၼေႃႈ၊ ၸပ်းၵၼ်တင်းမိူင်းရၶႅင်ႇ ၸပ်းၵၼ်တီႈပၢင်ႇလၢႆႇ။ ၵမ်းၼႆႉ ၸၢဝ်းတပ်ႉသိုၵ်းမၢၼ်ႈၼႆႉၵေႃႈ ပေႉၵိၼ်ၸၢဝ်းမုသလိမ်ႇရူဝ်ႇႁိၼ်ႇၺႃးၶဝ် ႁၢဝ်ႈႁႅင်းၼႃႇ၊ ၶႃႈလၢင်ႉၽဝ်ႇၽၼ်းမုသလိမ်ႇရူဝ်ႇႁိၼ်ႇၺႃးၶဝ် ႁၢဝ်ႈႁႅင်းၼႃႇၼႆႉ ဢၼ်ပဵၼ်မိူင်းပင်ႇၵလႃးတဵတ်ႉၼႆႉၵေႃႈ ႁပ်ႉဝႆႉၼေႃႈ၊ ဢၼ်ပဵၼ်မုသလိမ်ႇရူဝ်ႇႁိၼ်ႇၺႃးၼႆႉ ပဵၼ်လၢၼ်ႉသွင်လၢၼ်ႉၵေႃႉၶႃႈၼေႃႈ၊ ယူႇဝႆႉၼႂ်းမိူင်းၶဝ်ၵေႃႈ ယူႇဝႆႉၼႂ်းသုၼ်ၵူၼ်းပၢႆႈၽေးၼၼ်ႉၶႃႈၼေႃႈ။ တီႈၼႆႈၵေႃႈ တေၸၢင်ႈႁဵတ်းႁႂ်ႈရၶႅင်ႇၼၼ်ႉ လႆႈတၢင်းၸွႆႈထႅမ်ၶိုၼ်ႈမႃးၼႆ တႄႇဝႃႈ ထုၼ်းမႅၼ်ႈၼႆႉၵေႃႈ ၶဝ်ႈႁႃ တူၺ်းငဝ်းလၢႆးၵူႈၽၢႆႇၶႃႈၼေႃႈ။ ပေႃးဝႃႈတေပႂ်ႉပိုင်ႈဢိင်တၢင်းၶႄႇတႄႉ ၸုမ်းလႂ်ၵေႃႈယဝ်ႉ ပေႃးဝႃႈဢၼ်ပိုင်ႈဢိင်တၢင်းၶႄႇသေလႄႈ လုၵ်ႉၽိုၼ်ႉၼႆႉ မၼ်းမီးဝၼ်းတႃႇတေဢွင်ႇပေႉလႆႈ။ ယွၼ်ႉပိူဝ်ႈသင်လႃႇၼႆ မိူင်းၶႄႇၼႆႉ မၼ်းၶႂ်ႈလႆႈသိုၵ်းမၢၼ်ႈၼႆႉ ၵေႃႈမီးဢႃႇၼႃႇသေလႄႈ မိူင်းၶႄႇၼႆႉၵေႃႈ ႁႃၵိၼ်ၼိူဝ်ၽႅၼ်ႇလိၼ်ဝၢၼ်ႈမိူင်းႁဝ်းၵေႃႈၼၼ်ႉၶႃႈၼေႃႈ။ ပေႃးတေၸႂ်ယႂ်ႇမၢၼ်ႈ ဢဝ်ၸႂ်ယႂ်ႇၶႄႇၼႆႉ မၼ်းတေၸႂ်ယႂ်ႇဢဝ်ႁဝ်းတေႃႇလွင်းတေႃႇသိုၵ်းမၢၼ်ႈ ႁႂ်ႈသိုၵ်းမၢၼ်ႈၼႆႉ ႁဵတ်းၸွမ်းၼင်ႇမိူင်းၶႄႇၶႂ်ႈပဵၼ်မႃးၵေႃႈၼၼ်ႉၵူၺ်း။ တႄႇဝႃႈ ၵမ်းၼႆႉ ထုၼ်းမႅၼ်ႈၼႆႉၵေႃႈ ႁၼ်ဝႃႈ ပေႃးမႃးတူၺ်းၵူဝ်းၵၢင်ႉ မႃးတူၺ်း TNLA ၶဝ် ၸိူဝ်းၼႆႉၵေႃႈ မႃးတူၺ်းၶၢင် KIA ၶဝ် ၸိူဝ်းၼႆႉၵေႃႈ လႆႈထုၵ်ႇတင်းမိူင်းၶႄႇၶဝ် မိပ်ႇငႅၼ်းႁၢဝ်ႈႁႅင်း။ ယွၼ်ႉၼၼ်ၼႆၵေႃႈ ၶဝ်ၵေႃႈ ႁႃလွၵ်းလၢႆး တွၼ်ႈတႃႇတေၸမ်ၸႂ်မိူင်းမုသလိမ်ႇ ယဝ်ႉၵေႃႈ ယႃႉပႅတ်ႈၵႂၢမ်းဢၼ်ဝႃႈ ၽႃႇသႃႇၽႂ်ၽႃႇသႃႇမၼ်း ဢမ်ႇၸႂ်ႈဝႃႈ ၵႂႃႇယႃႉလုလႅဝ်ၶႃႈၼႃႇ။ ဢၼ်ဝႃႈ ႁဝ်းပဵၼ်သႃႇသၼႃႇၼႆႉ ႁဝ်းဢမ်ႇႁပ်ႉလႆႈၵူၼ်းသႃႇသၼႃႇဢၼ်ၼၼ်ႉၼႃႇ၊ သႃႇသၼႃႇၼၼ်ႉၵေႃႈ ဢမ်ႇႁပ်ႉလႆႈသႃႇသၼႃႇဢၼ်ၼႆႉၼႆ ႁႂ်ႈမၼ်းယႃႇပေၵူၼ်းႁဝ်းၶႃႈၼႃႇ၊ ယႃႇပေႁႂ်ႈမၼ်းၵႂႃႇတိူၵ်ႈလူၺ်ႈလွင်ႈသႃႇသၼႃႇ။ သႃႇသၼႃႇၼၼ်ႉ သႃႇသၼႃႇၵူႈဢၼ် ဢၼ်သွၼ်မႃးႁႂ်ႈပဵၼ်ၵူၼ်းလီ ႁႂ်ႈမီးသတိၺၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ ၶဝ်ယၢမ်ႈၼပ်ႉထိုဝ်သႃႇသၼႃႇမုသလိမ်ႇ ဢိသလၢမ်ႇ ႁိၼ်ႇတူႇ ၶရိတ်ႉ ဝႃႈတေပဵၼ် ပုတ်ႉၵေႃႈယဝ်ႉၶႃႈၼေႃႈ၊ သႃႇသၼႃႇလႂ်ၵေႃႈယဝ်ႉ မၼ်းသွၼ်ႁႂ်ႈပဵၼ်ၵူၼ်းလီ ၵူၺ်းၵႃႈဝႃႈ ၵူၼ်းႁဝ်းတီႈယူႇႁူမ်ႈၵၼ်ၼၼ်ႉ တေပိုင်ႈဢိင်သႃႇသၼႃႇသေ ပဵၼ်သထေးၵႂႃႇၵေႃႈ ဢမ်ႇပဵၼ်လႆႈ၊ တေပိုင်ႈဢိင်သႃႇသၼႃႇသေ လႆႈယူႇၵတ်းယဵၼ်ၵႂႃႇၵေႃႈ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေလႆႈပိုင်ႈဢိင် ၽူႈမီးၺၢၼ်ႇပိင်ႇၺႃႇလႄႈ တၢင်းႁူႉၼမ်ႉၵတ်ႉတၢင်းၶႅၼ်ႇႁဝ်းၵူၺ်း တေၸၢင်ႈပိုင်ႈဢိင်လႆႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈၸင်ႇလႆႈႁႃလွၵ်းလၢႆး ၶၢမ်ႈႁူဝ်ႉ ဢၼ်ဝႃႈ ႁူဝ်ႉၵၼ်ႈဝႆႉ သႃႇသၼႃႇၽႂ်သႃႇသၼႃႇမၼ်းၼၼ်ႉၼႆႉ ႁႂ်ႈမၼ်းသႃႇသၼႃႇၵူႈဢၼ် ၶဝ်ႈႁႃၵၼ်လႆႈၼေႃႈ၊ ႁႂ်ႈသႃႇသၼႃႇၵူႈဢၼ် ၶဝ်ႈႁႃၵၼ်လႆႈ။ ပေႃးဝႃႈ ႁဝ်းၼပ်ႉထိုဝ်သႃႇသၼႃႇပုတ်ႉ ႁဝ်းၵေႃႈၶဝ်ႈႁႃသႃႇသၼႃႇမုသလိမ်ႇလႆႈ လူၺ်ႈၶဝ်ဢမ်ႇႁၼ်ၽိတ်းၼိူဝ်ႁဝ်း။ ၶဝ်ၵေႃႈမႃးလဵပ်ႈႁဵၼ်းသႃႇသၼႃႇပုတ်ႉႁဝ်း ႁဝ်းၵေႃႈဢမ်ႇႁၼ်ၽိတ်းၼိူဝ်ၶဝ် လူၺ်ႈတင်းသွင်ၽၢႆႇ လူင်းလႅင်းၵၼ် ၶဝ်ႈႁႃၵၼ်ၼႆၵေႃႈ ဢဝ်ၵႂၢမ်းသင်ႇသွၼ် ၽြႃးပဵၼ်ၸဝ်ႈၶွင်ၶဝ်လႄႈ ၶဝ်ၵေႃႈ ၽြႃးပဵၼ်ၸဝ်ႈၶွင်ႁဝ်း ဢၼ်လႆႈသင်ႇသွၼ်ဝႆႉၼၼ်ႉၼႆႉ မၼ်းတေလီတီႈသုတ်း တွၼ်ႈတႃႇၵူၼ်းတေႁဵတ်းၵၢၼ်ယႂ်ႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ မိူင်းရၶႅင်ႇၼႆႉ ပေႃးဝႃႈၶဝ်ၵႄႈလႆႈပၼ်ႁႃလွင်ႈသႃႇသၼႃႇၼႆႉၼႆ ၶဝ်တေဢမ်ႇပေႃးမီးလွင်ႈပႅင်းၸင်းၵၼ် ယွၼ်ႉပိူဝ်ႈၸၢဝ်းၶိူဝ်းၶဝ်ၵေႃႈဢမ်ႇၼမ်ၶႃႈၼေႃႈ၊ ၸၢဝ်းၶိူဝ်းၶဝ်ၵေႃႈဢမ်ႇပေႃးမီးၼမ်။ မၼ်းတေပိူင်ႈတင်းမိူင်းတႆး၊ မိူင်းတႆးၼႆႉသမ်ႉ ႁဝ်းမီးၸၢဝ်းၶိူဝ်းၼမ် ၵူၺ်းၵႃႈဝႃႈ ႁဝ်းသုၼ်ႇယႂ်ႇၵေႃႈ ႁဝ်းၼပ်ႉထိုဝ်သႃႇသၼႃႇပုတ်ႉမိူၼ်ၵၼ်ၶႃႈၼေႃႈ။ မိူင်းတႆးသမ်ႉ ၵူၺ်းၵႃႈမိူင်းရၶႅင်ႇသမ်ႉ မၼ်းမီးသွင်သႃႇသၼႃႇၼေႃႈ၊ မီးသွင်သႃႇသၼႃႇ သၢမ်သႃႇသၼႃႇၵၼ်ၶႃႈၼေႃႈ၊ မီးႁိၼ်ႇတူႇ မီးမုသလိမ်ႇ မီးမုသလိမ်ႇ မီးဢိသလၢမ်ႇ မီးပုတ်ႉၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈတၢင်းၼႆႉ မၢၼ်ႈၼႆႉ ပၼ်ႁႅင်းၽၢႆႇပုတ်ႉ ယွၼ်ႉပိူဝ်ႈမၢၼ်ႈၼႆႉ မၼ်းဢဝ်သႃႇသၼႃႇပုတ်ႉၼႆႉ မႃးပဵၼ်ၶိူင်ႈမိုဝ်းၼႂ်းၵၢၼ်မိူင်း။ ပေႃးဝႃႈသႃႇသၼႃႇ မၢၼ်ႈၼႆႉ ဢဝ်သႃႇသၼႃႇပုတ်ႉမႃးပဵၼ်ၶိူင်ႈမိုဝ်းၼႂ်းၵၢၼ်မိူင်း ၸိူင်ႉႁိုဝ်လႃႇၼႆ မၢၼ်ႈၼႆႉ တိုၵ်းသူၼ်းႁႂ်ႈၵူၼ်းမိူင်းမၢၼ်ႈတင်းသဵင်ႈၼႆႉ ပၢၼ်သိုပ်ႇပၢၼ်ၶႃႈၼေႃႈ၊ ႁႂ်ႈၵူၼ်းမိူင်းမၢၼ်ႈၼႆႉ တင်းသဵင်ႈၶႃႈၼေႃႈ ႁႂ်ႈၼပ်ႉယမ်သႃႇသၼႃႇပုတ်ႉၼႆႉ ပဵၼ်သုၼ်ႇယႂ်ႇ။ ၵမ်းၼႆႉ ပေႃးပဵၼ်သႃႇသၼႃႇတၢင်ႇဢၼ်ၼႆႉ မၢၼ်ႈၼႆႉ ဢမ်ႇပေႃးၶႂ်ႈပၼ်ပိုၼ်ႉတီႈႁႂ်ႈၼႆ။ ၵမ်းၼႆႉ ၸၢဝ်းပုတ်ႉၵေႃႈ ထၢမ်ဝႃႈ မၼ်းတေႁဵတ်းႁႂ်ႈတူဝ်မၼ်းၶိုၼ်ႈယႂ်ႇလႆႈယူႇႁႃႉ၊ ပေႃးဝႃႈမၼ်းမီးၺၢၼ်ႇ ဢမ်ႇမီးပိင်ႇၺႃႇ မၼ်းတေဢဝ်တၢင်းယုမ်ႇယမ် ဢဝ်တၢင်းယွၼ်းသူး တၢင်းၶႂ်ႈလႆႈၶႂ်ႈပဵၼ်ၼႆလႄႈ ဢမ်ႇမီးၵၢၼ်လုၵ်ႉႁဵတ်းၼၼ်ႉလႄႈၵေႃႈ မၼ်းၵေႃႈတေဢမ်ႇပဵၼ်မႃးလႆႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ မၢၼ်ႈႁႄႉလႄႈ ႁဝ်းဝႃႈ မၢၼ်ႈၼႆႉ ဢဝ်သႃႇသၼႃႇမႃးပဵၼ်ၶိူင်ႈမိုဝ်းတၢင်းၵၢၼ်မိူင်းလႃႇၼႆ ပေႃးဝႃႈ ပဵၼ်မုၼ်ၸဝ်ႈ သင်ႇၶႃႇၸဝ်ႈၶဝ်ၼႆႉ မၢၼ်ႈတိုၼ်းႁၢမ်ႈဝႆႉဝႃႈ ၼႂ်းပၵ်းပိူင်လၵ်းမိူင်းၶွင်ၶဝ်ၼၼ်ႉ တိုၼ်းတေဢမ်ႇလႆႈယုင်ႈၵဵဝ်ႇၵၢၼ်မိူင်း။ ၵူၺ်းၵႃႈဝႃႈ ထၢမ်ဝႃႈ မၢၼ်ႈႁၢမ်ႈလႆႈႁႃႉၼႆတႄႉ ပေႃးပဵၼ်မုၼ်ၸဝ်ႈမၢၼ်ႈၼႆႉ ၶဝ်ဢမ်ႇႁၢမ်ႈလႆႈတႄႉတႄႉၼင်ႇၵဝ်ႇၼေႃႈ။ ပေႃးဝႃႈမၼ်း မိူဝ်ႈတၢင်းတႄႉ မုၼ်ၸဝ်ႈမၢၼ်ႈၶဝ်ၼႆႉ ၵႆႉလႄႇဢွၼ်ႁူဝ်ၵူၼ်းၼၼ်ႉၵူၼ်းမိူင်းၼႆလႄႈ ၼႆႉၵေႃႈ လုၵ်ႉၶိုၼ်ႈၼႄၵၢင်ၸႂ်တေႃႇသိုၵ်းမၢၼ်ႈၶႃႈၼေႃႈ။ ၵူၺ်းၵႃႈ ပေႃးမႃးတူၺ်းၼႂ်းတႆးႁဝ်းတႄႉ ဢဝ်သႃႇသၼႃႇၼႆႉ မႃးပဵၼ်ၶိူင်ႈမိုဝ်းၵၢၼ်မိူင်းၼႆႉ လႆႈဝႃႈ လႆႈလီလိူဝ်သေၸၢဝ်းၶိူဝ်းမၢၼ်ႈၶဝ်။ ယွၼ်ႉပိူဝ်ႈၼႆ ၸၢဝ်းၶိူဝ်းတႆးႁဝ်း ဢၼ်ပဵၼ်သင်ႇၶႃႇတႆးႁဝ်းၼႆႉ ႁႂ်ႈပေႃးႁတ်းလုၵ်ႉၶိုၼ်ႈၼႄၵၢင်ၸႂ်ၵေႃႈ မၼ်းၵေႃႈမီးၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ ပၵ်းပိူင်မၢၼ်ႈၶဝ်ၵေႃႈ ဝိပ်ႇငႅၼ်းၼႆႉ ထႅင်ႈမဵဝ်းၼိုင်ႈ ယဝ်ႉၵေႃႈ ႁပ်ႉႁွင်းဝႃႈ မုၼ်ၸဝ်ႈ တေဢမ်ႇလႆႈသုၵ်ႉယုင်ႈၵၢၼ်မိူင်း။ မၢၼ်ႈၵေႃႈ မၼ်းၶဵၼ်တႅမ်ႈပႃးဝႆႉ ၼႂ်းပၵ်းပိူင်လၵ်းမိူင်းဝႆႉၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ တႆးႁဝ်းၼႆႉ ၸိူင်ႉၼႆ ပိူဝ်ႈၵႂၢမ်းလၢတ်ႈႁဝ်း မိူၼ်ၵၼ်ၵေႃႈ မၵ်းမၼ်ႈပဵၼ်ၽူႈၶဵၼ်ၵႂႃႇယဝ်ႉၼႃႇ။ မိူၼ်ၸိူင်ႉၼင်ႇ ယူႇတီႈ မိူၼ်ၸိူင်ႉၼင်ႇ RCSS တင်း TNLA တႄႉတႄႉ မၼ်းထုၵ်ႇလီၵႄႈၶႆၵၼ်လႆႈ။ မၼ်းၵႄႈၶႆၵၼ်လႆႈ ယွၼ်ႉပိူဝ်ႈသင်လႃႇၼႆ တၢင်းပုၼ်ႉၵေႃႈ ၺႃးပိူၼ်ႈသေႃႇသူၼ်း၊ တၢင်းၼႆႉၵေႃႈ ၺႃးပိူၼ်ႈသေႃႇသူၼ်းၼႆၵေႃႈ မၢင်ၵၼ် ပိူဝ်ႈမၢင်ၵၼ်ၼေႃႈ ထၢင်ႇဝႃႈတေယဝ်ႉ ၶၢဝ်းယၢမ်းပွတ်းပွတ်းၼႆႉ ဢမ်ႇယဝ်ႉလႄႈ မၢင်တႄႉတႄႉၵေႃႈ ၵမ်းလိုၼ်းသုတ်းမႃးၼႆႉ သုမ်းတင်းသွင်ၽၢႆႇၶႃႈၼႃႇ။ ဢၼ်သုမ်းၼမ်လိူဝ်ၼၼ်ႉၵေႃႈ ပဵၼ်တႆးၶႃႈ။ ယွၼ်ႉပိူဝ်ႈၸိူင်ႉၼႆ ထၢင်ႇဝႃႈ မၼ်းၵႄႈၶႆလႆႈၼႃႇ ယွၼ်ႉပိူဝ်ႈသင် ယွၼ်ႉပိူဝ်ႈ ၽူႈၼမ်းႁဝ်းၼႆႉ ပွႆႇၵူၼ်းမီးပိင်ႇၺႃႇ ၵႂႃႇသပ်းလႅင်းပၼ်ၵူၼ်းၽၢႆႇပုၼ်ႉလႆႈ။ ၶဝ်ၵေႃႈမီးပိင်ႇၺႃႇ ႁဝ်းၵေႃႈမီးပိင်ႇၺႃႇ မႃးၺႃးၵၼ်ၵေႃႈ လိူဝ်သေဝႃႈ ဢဝ်ၵွင်ႈယိုဝ်းၵၼ်ၶိုၼ်းၶႃႈ။ ၸင်ႇဝႃႈ ပေႃးၵေႃႉၼိုင်ႈမီးပိင်ႇၺႃႇ ၵေႃႉၼိုင်ႈမီးပိင်ႇၺႃႇလႄႈ မၼ်းတင်းႁူၺ်းသူၼ်းတုမ်ၵၼ်လႆႈ။ လၢတ်ႈၼႄလွင်ႈပဵၼ်မႃး လၢတ်ႈၼႄယိူင်းဢၢၼ်းယိူင်းမၢႆႁဝ်းသေ ယဝ်ႉၵေႃႈ ၶတ်းၸႂ်ၸွႆႈထႅမ်ၶဝ်ၵႂႃႇၼႆတႄႉ မၼ်းၸၢင်ႈပဵၼ်ဢဵၼ်ပဵၼ်ႁႅင်းလူင်ႁဝ်းထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းသမ်ႉ ထၢင်ႇဝႃႈ မၼ်းတေယဝ်ႉ ၶၢဝ်းယၢမ်းပွတ်းပွတ်းလႄႈ လၢၵ်ႈႁႅင်းသိုၵ်းၶွင်ၶဝ်မိူဝ်း တင်းၼမ်တင်းလၢႆ ၵမ်းလိုၼ်းသုတ်းမႃး လႆႈထွႆ ပေႃးဢမ်ႇၵိုတ်းလိူဝ်သေၵေႃႉ။ ဢၼ်ၼႆႉ မၼ်းပွင်ႇဝႃႈ ႁဝ်းၶႃႈသုမ်းၵၢၼ်မိူင်း သုမ်းၺၢၼ်ႇပိူၼ်ႈၼေႃႈ။ ဢၼ်ၼႆႉ ႁဝ်းယုၵ်ႉၼႄတႅၵ်ႈမၼ်းၼႆႉၵေႃႈ ဢမ်ႇၸႂ်ႈဝႃႈ မႃးသဵၼ်ႈၼႂ်းတႆးၶႃႈၼႃႇ။ လွင်ႈဝႃႈ ၵၢၼ်မိူင်းၼၼ်ႉ ပေႃးတေဝႃႈ ယိုတ်းပိူင်တၢႆမၼ်းၵူၺ်းၼႆ ၵႂၢမ်းလၢတ်ႈႁဝ်းမိူၼ်ၵၼ် မၼ်းမႃးတေႃႇသူႈႁဝ်းၵေႃႈ ပဵၼ်ၽူႈၶဵၼ်ႁဝ်းယဝ်ႉ။ ပေႃးမၼ်းမႃးယႃႉပေႃႇလသီႇႁဝ်း ယႃႉလၵ်းၼမ်းယိူင်းဢၢၼ်းႁဝ်းၵေႃႈ ပဵၼ်ၽူႈၶဵၼ်ႁဝ်းယဝ်ႉ။ ပေႃးႁဝ်းမၵ်းမၼ်ႈၸိူင်ႉၼၼ်ၼႆ ၵူၼ်းၼႆႉ ႁႂ်ႈမၼ်းပေႃးႁၼ်လီၼိူဝ်ပေႃႇလသီႇႁဝ်း မၼ်းပဵၼ်လႆႈၶႃႈလူး။ ယွၼ်ႉပိူဝ်ႈ ၼိုင်ႈ ႁဝ်းဢမ်ႇၸႂ်ႈၶိူဝ်းလဵဝ်ၵၼ်၊ သွင်မႃး ၵၢၼ်ႁဵၼ်းႁူႉႁဝ်းၵေႃႈ ဢမ်ႇမိူၼ်ၵၼ်၊ ၵမ်းၼႆႉ တၢင်းယုမ်ႇယမ်ႁဝ်းၵေႃႈ ဢမ်ႇမိူၼ်ၵၼ်ၼႆ ပေႃးႁဝ်းမၵ်းမၼ်ႈဝႃႈ ဢဝ်ပေႃႇလသီႇႁဝ်းၼႆႉ ပဵၼ်ယႂ်ႇၵူၺ်း ၽႂ်ၸုမ်းလႂ်မႃး သုၵ်ႉယုင်ႈၸွမ်းပေႃႇလသီႇႁဝ်းၵေႃႈ ပဵၼ်ၽူႈၶဵၼ်ႁဝ်းၼႆ။ ဢၼ်ၼႆႉ ၼႂ်းၽူႈၼမ်းတႆးႁဝ်းၶႃႈ မၵ်းမၼ်ႈၸိူင်ႉၼႆမႃးလႄႈ ၵမ်းလိုၼ်းသုတ်းမႃးၼႆႉ ၵူႈၸုမ်းၸုမ်းၵၼ် ဢွၼ်ၵၼ်ယိပ်း လုၵ်ႉယိပ်းၵွင်ႈၵၢင်ႇ လုၵ်ႉၶိုၼ်ႈတိုၵ်းၶိုၼ်ႈတႆးၶိုၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼႆ ဢၼ်ၼႆႉမၼ်းပဵၼ် ၵၢၼ်ဢုပ်ႇဢူဝ်းႁဝ်း မၼ်းဢမ်ႇၵႅၼ်ႇၶႅင်ၼေႃႈ။ ၵၢၼ်ဢုပ်ႇဢူဝ်း ၵၢၼ်သူၺ်ႇ ၵၢၼ်ႁူၺ်းသူၼ်းတုမ်ႁဝ်း မိူၼ်ၸိူင်ႉၸၢဝ်းၶိူဝ်းၼႆႉ မၼ်းၽၢၼ်ၼႆႉ ႁဝ်းတေလႆႈဢဝ်သင်ၶဝ်ႈႁႃမၼ်းလႃႇၼႆ ႁဝ်းတေလႆႈဢဝ်ပၢႆးမၢၵ်ႈမီးၶဝ်ႈႁႃမၼ်းၶႃႈၼႃႇ။ ၸၢဝ်းၶိူဝ်းၼႆႉ မၼ်းဢမ်ႇပေႃးမီးပိင်ႇၺႃႇ ၵူၺ်းၵႃႈမၼ်းမီးတၢင်းႁၢႆႉၼႆ ႁဝ်းတေဢဝ်တၢင်းႁၢႆႉၶဝ်ႈၸူးမၼ်းၶိုၼ်းၵေႃႈ မၼ်းမိူၼ်ၸိူင်ႉဝႃႈ ဢၢႆႈႁၢႆႉတေႃႇဢၢႆႈႁၢႆႉမၢင်ၵၼ်ၶိုၼ်းၵေႃႈ ပေႃးမၼ်းဢမ်ႇမီးပိင်ႇၺႃႇ ႁဝ်းတေဢဝ်ၵူၼ်းမီးပိင်ႇၺႃႇႁဝ်းၼႆႉ ၶဝ်ႈၵႂႃႇႁူၺ်းသူၼ်းတုမ်မၼ်း မၼ်းလူဝ်ႇပဵၼ်ၸိူင်ႉၼၼ်ၶႃႈ။ ပေႃးႁဝ်းဢဝ်ၵူၼ်းမီးပိင်ႇၺႃႇ ၵႂႃႇႁူၺ်းသူၼ်းတုမ်မၼ်းၼႆ ႁဝ်းတေယူႇၼိူဝ်မၼ်းသေလၢတ်ႈလႆႈၼႃႇ။ မၢင်ဢၼ်မၢင်လွင်ႈၼႆႉ ႁဝ်းတေလႆႈယွင်ႈမၼ်းၽွင်ႈ တေလႆႈယုၵ်ႉၼိူဝ်မၼ်းၽွင်ႈ။ ယုၵ်ႉယွင်ႈမၼ်းတွၼ်ႈတႃႇသင်ၶႃႈ၊ ယုၵ်ႉယွင်ႈမၼ်းတွၼ်ႈတႃႇႁႂ်ႈမၼ်းတေယုမ်ႇႁဝ်း။ ဢေႃႈ ၶဝ်ၼႆႉ ဢမ်ႇၸႂ်ႈၸႅၵ်ႇၽေၸၢဝ်းၶိူဝ်းလူင်ၼႆႉ၊ ၶဝ်ၼႆႉ ဢမ်ႇၸႂ်ႈဢၼ်ၶႂ်ႈမႃးယႃႉၶႂ်ႈၵဝ်းလူင်ၼႆႉ၊ ၶဝ်ယိူင်းဢၢၼ်းပဝ်ႉမၢႆသုင်သုတ်းၶဝ်ၼႆႉ ၶဝ်ၶႂ်ႈႁႂ်ႈႁဝ်းၵတ်းယဵၼ်ဢဝ်ၼႆၼႆႉ ၶဝ်တေႁၼ်ပွင်ႇၸႂ်မႃးၶႃႈ။ ပေႃးႁဝ်းဢဝ်ပိင်ႇၺႃႇႁဝ်းသေ ၶဝ်ႈႁႃၶဝ်၊ ပေႃးဝႃႈၵူၼ်းၽၢၼ်ဢဝ်ငိုၼ်းၶမ်းႁဝ်းသေ ၶဝ်ႈႁႃၶဝ် ဢမ်ႇၸႂ်ႈဝႃႈၵႂႃႇပၼ်ၶဝ်လၢႆၶႃႈၼႃႇ။ ႁဝ်းၵေႃႈ ႁႂ်ႈၶဝ်မီးတိုဝ်ႉတၢင်း ႁႂ်ႈၶဝ်မိုၼ်းႁူမိုၼ်းတႃမႃးလႆႈ ႁႂ်ႈၶဝ်ၸၢင်ႈႁႂ်ႈႁဵၼ်းႁူႉ ပေႃးၼၼ်တႄႉ တေၸၢင်ႈပဵၼ်ဢဵၼ်ႁႅင်းႁဝ်းၶႃႈ။ ပေႃးၶဝ်မီးပိင်ႇၺႃႇ ၶဝ်မီးပိင်ႇၺႃႇလူင်ၼႆ ႁဝ်းမီးပိင်ႇၺႃႇလူင် ႁဝ်းပိင်ႇၺႃႇႁဝ်းၼႆႉ ၵႂႃႇထုပ်ႉၶဝ်ဝႆႉ ဢဝ်ပိင်ႇၺႃႇႁဝ်း တီႈႁဝ်းမီးၼႆႉ ၵႂႃႇထၢင်ႇလဵၵ်ႉၶဝ်ဝႆႉ။ ပေႃးပဵၼ်ၸိူင်ႉၼၼ်တႄႉ မၼ်းၵႄႈၶႆပၼ်ႁႃလႆႈသေဢမ်ႇၵႃးၼႆ တေလၢၵ်ႈဢဝ်ၽူႈၶဵၼ်ၼႆႉ တိူဝ်းလိူဝ်မႃးထႅင်ႈ။ ၵမ်းၼႆႉ ၵူၼ်းၵေႃႉၼၼ်ႉၼႆႉ မၼ်းမီးပိင်ႇၺႃႇၼႆ ႁဝ်းသမ်ႉဝႃႈ ႁဝ်းမီးပိင်ႇၺႃႇ ၵႂႃႇပေႉၵိၼ်မၼ်းၼႆ ၵမ်းလိုၼ်းသုတ်းမၼ်း မၼ်းတေၵႂႃႇလႅၼ်ႈႁႃထႅင်ႈၵေႃႉ ထႅင်ႈၵေႃႉ မိူၼ်ၼင်ႇၽူႈၶဵၼ်ႁဝ်းၼႆႉ သမ်ႉမီးပိင်ႇၺႃႇၼႆ လွၵ်ႇဢဝ်မၼ်းမႃးၸႂ်ႉ ယဝ်ႉၵေႃႈ ဢဝ်မၼ်းမႃးႁဵတ်းႁၢႆႉတေႃႇႁဝ်းၶိုၼ်းၼႃႇ။ ၵမ်းၼႆႉ ပေႃးဢဝ်မၼ်းမႃးႁဵတ်းႁၢႆႉတေႃႇႁဝ်း ႁဝ်းၵေႃႈမီးတၢင်းၽိတ်းၸႂ် မီးတၢင်းၵဵပ်းၸႂ် ႁႃတၢင်းၵႄႈမၼ်းၼႆၵေႃႈ တူၵ်းလွၵ်းၵႂႃႇ ၽူႈၶဵၼ်တဵမ်တဵမ်ၶႃႈၼႃႇ။ ဢၼ်ၼႆႉပဵၼ်လွၵ်းလၢႆးတီႈ ဢၼ်တီႈတႆးႁဝ်းၶႃႈ ၺႃးမႃးပၢၼ်သိုပ်ႇပၢၼ်ၶႃႈ။ လွၵ်းလၢႆးဢၼ်ပိူၼ်ႈ တႆးႁဝ်းၼႆႉ ပေႃးဢဝ်တၢင်းႁၢႆႉတၢင်းတိုဝ်ႉမၢင်ၼႆႉ မီးၸုမ်းလႂ်ပေႉတႆးလႆႈၼႃႇ။ ၵူၺ်းၵႃႈ ပေႃးဢဝ်လွၵ်းလၢႆးလိင်ႉလႄႇ ပရိယႄႇ ၵၢၼ်ဝၢၼ်ႈၵၢၼ်မိူင်းသေတႄႉ